မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 20 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးလုၵ်ႈလုမ်ႈၾႃႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ လုၵ်ႈလုမ်ႈၾႃႉမိူင်းၵူၼ်းႁဝ်းၶႃႈၼႆႉ မိူၼ်ႁၢင်ႈဝႃႈၶႂ်ႈၵပ်းၵိၼ်းမႃးတိၵ်းတိၵ်းယဝ်ႉၼႆၶႃႈဢေႃႈ။ ၾိင်ႈၾႃႉရႃႇသီႇၵေႃႈ တိူဝ်းႁွၼ်ႉမႃး ဢၼ်ပဵၼ်လွႆၼမ်ႉၶႅင်ၼႆႉၵေႃႈ သမ်ႉၸိူဝ်ႉမႃးႁဵတ်းၸိူင်ႉၼႆလီၶႃႈ။ မၢင်ပိုၼ်ႉတီႈၼႆႉ ၵူၼ်းၼႆႉ သမ်ႉပေႃးဢမ်ႇၶႂ်ႈၸၢင်ႈယူႇယဝ်ႉ ၵွပ်ႈပိူဝ်ႈဝႃႈ ၼမ်ႉထူမ်ႈလႄႈၸိူင်ႉၼႆၼေႃႈ။ ႁဝ်းၶႃႈမႃးႁပ်ႉထွမ်ႇၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈ။ ၼႂ်းပီ 2026 ၼႆႉၶႃႈၼႃႇ လုၵ်ႈလုမ်ႈၾႃႉၼႆႉ တေတိူဝ်းႁွၼ်ႉမႆႈမႃးထႅင်ႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 12 ပီ 2025 ၼႆႉၶႃႈ ယူႇတီႈႁွင်ႈၵၢၼ်လူင်ၾၢႆႇၾိင်ႈၾႃႉရႃႇသီႇ တီႈမိူင်းဢင်းၵိတ်ႉၶႃႈၼေႃႈ ဢမ်ႇၼၼ်ၵေႃႈ တေႁွင်ႉၵၼ်ဝႃႈ Met Office ၼႆၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ဝႃႈ ၼႂ်းပီ 2026 ၼႆႉ မီးတိုဝ်ႉတၢင်းတီႈ ၾိင်ႈၾႃႉရႃႇသီႇ လုၵ်ႈလုမ်ႈၾႃႉႁဝ်းၶႃႈၼႆႉ တေတိူဝ်းသုင်မႃးထႅင်ႈ 1.4 တီႇၵရီႇသႄႇလ်သီႇယတ်ႉ ႁဵတ်းၸိူင်ႉၼႆၶႃႈဢေႃႈ။ တေလႆႈဝႃႈ ၼႂ်းပီ 2026 ၼႆႉၵေႃႈ ပဵၼ်ၼိုင်ႈၼႂ်း 4 ပီ တီႈဢၼ်ႁွၼ်ႉတီႈသုတ်း ႁဵတ်းၸိူင်ႉၼႆၶႃႈ။ ပွင်ႇဝႃႈ လုၵ်ႈလုမ်ႈၾႃႉႁဝ်းၶႃႈ ဢၼ်တီႈမၼ်းတႄႇႁွၼ်ႉမႃးၼႆႉ မီးၶၢဝ်းတၢင်း 4 ပီပႃး ပီၼႃႈတေထိုင်မႃးၼႆႉယဝ်ႉၼႆၶႃႈ။ မိူဝ်ႈ 3 ပီတီႈပူၼ်ႉမႃးၼၼ်ႉၶႃႈၼႃႇ လုၵ်ႈလုမ်ႈၾႃႉႁဝ်းၶႃႈၼႆႉၼႆၵေႃႈ မီးႁႅင်းမႆႈၼႆႉ 1.4 တီႇၵရီႇသႄႇလ်သီႇယတ်ႉၼႆၶႃႈၼႃႇ။ ပဵၼ်ႁဵတ်းၸိူင်ႉၼႆမႃးယူႇတိၵ်းတိၵ်း တေႃႇပေႃးထိုင်ပီ 2026 ၼႆၶႃႈ။ ပဵၼ်သမ်ႉဝႃႈ လၢႆပႃႈလၢႆၾၢႆႇ လၢႆတီႈလၢႆတၢင်း လၢႆဝၢၼ်ႈလၢႆမိူင်းၼႆႉ ပိူၼ်ႈတေၶတ်းၸႂ် လူတ်းယွမ်းလုၵ်ႈလုမ်ႈၾႃႉႁွၼ်ႉမႆႈ ဝႃႈၼႆသေတႃႉၼေႃႈ တေႃႇထိုင်ပီ 2026 ၼႆႉၵေႃႈ ယင်းတိုၵ်ႉသိုပ်ႇမႆႈထႅင်ႈယူႇ ႁဵတ်းၸိူင်ႉၼႆ။ မိူဝ်ႈဢွၼ်ၼႃႈၼႆႉၶႃႈၼႃႇ မိူဝ်ႈၵွၼ်ႇၵွၼ်ႇတီႈပူၼ်ႉမႃးၼႆႉၼႆ လုၵ်ႈလုမ်ႈၾႃႉႁဝ်းၶႃႈၼႆႉ ဢမ်ႇတွၼ်ႈမီးႁႅင်းမႆႈသုင်ပူၼ်ႉ 1.3 တီႇၵရီႇသႄႇလ်သီႇယတ်ႉ မႃးသေပွၵ်ႈၼႆၶႃႈ။ ဢၼ်ၼႆႉၵေႃႈ မၼ်းၼႄႁႂ်ႈႁၼ်ထိုင်ဝႃႈ လုၵ်ႈလုမ်ႈၾႃႉႁဝ်းၶႃႈၼႆႉတႄႉၵေႃႈ မၼ်းမီးလွင်ႈပဵၼ်ပၢႆးလႅၵ်ႈလၢႆႈႁႅင်းၼႃႇယဝ်ႉ မၼ်းတိူဝ်းၵပ်းၵိၼ်းမႃးၸိူင်ႉၼႆၼၼ်ႉၶႃႈၼႃႇ တွၼ်ႈတႃႇမၼုတ်ႉသႃႉၵူၼ်း လႄႈ တူဝ်မီးသၢႆၸႂ် တီႈတေၸၢင်ႈယူႇသၢင်ႈသဝ်းလႆႈၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈပဵၼ်ၸိူင်ႉၼႆတႄႉၵေႃႈ ၵွပ်ႈပိူဝ်ႈဝႃႈ လွင်ႈၶိုၼ်ႈယႂ်ႇမႂ်ႇသုင် လွင်ႈၼမ်ႉမိုဝ်းၵူၼ်းႁဵတ်းသၢင်ႈဢွၵ်ႇမႃးၶႃႈၼေႃႈ။ ဢမ်ႇဝႃႈတေပဵၼ် ႁူင်းၵၢၼ်ႁူင်းငၢၼ်း လွင်ႈလူတ်ႉလွင်ႈၵႃး မိူၼ်ၸိူင်ႉၼင်ႇဢၼ်ႁေႃႈၵႂႃႇႁေႃႈမႃးဝႃႈ ၵႃးဢွၼ်ႇၵႃးယႂ်ႇၵႃးလူင်ၼႆႉ ပီႈၼွင်ႉၶဝ်ဝူၼ်ႉတူၺ်းၶႃႈၼႃႇ။ သင်ၸိူင်ႉၼင်ႇဝႃႈ မၼုတ်ႉသႃႉၵူၼ်းႁဝ်းၶႃႈၼႆႉ ယူႇသၢင်ႈၵိၼ်သဝ်း မိူၼ်ၸိူင်ႉၼင်ႇမိူဝ်ႈပၢၼ်မိူဝ်ႈၵုၼ်ႇ ၵွၼ်ႇၵွၼ်ႇၼေႃႈ မိူဝ်ႈ 10 ပီ 30 ပီ တီႈပူၼ်ႉမႃးၼၼ်ႉၶႃႈၼၼ်ႉ ပိူၼ်ႈၵေႃႈတေယူႇႁိူၼ်းၽႂ်ႁိူၼ်းမၼ်း ဝဵင်းၽႂ်ဝဵင်းမၼ်း ႁဵဝ်ၵေႃႈ ၽုၵ်ႇၽၵ်းၽုၵ်ႇယိူဝ်ႈၵိၼ် ၵႂႃႇလႂ်ၵေႃႈၶီႇလေႃႉ ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ဢၼ်ၼႆႉၼႆႉ မၼ်းတိုၵ်ႉၶိုၵ်ႉ သၽႃႇဝသင်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ပၢၼ်မိူဝ်ႈလဵဝ်ၼႆႉ မိူၼ်ၼင်ႇမိူင်းၶိုၼ်ႈယႂ်ႇၶဝ် ပီႈၼွင်ႉၶႃႈ ၾၢင်ႉတူၺ်း ႁိူၼ်းမၢင်လင်ၼႆႉ ပေႃးဝႃႈမီးသၢမ်ၵေႃႉ ပေႃႈမႄႈလုၵ်ႈၼႆႉၵေႃႈ မီးၵႃးသၢမ်လမ်း ၸွင်ႇမႅၼ်ႈ ၵႃးပေႃႈလမ်းၼိုင်ႈ ၵႃးမႄႈလမ်းၼိုင်ႈ ၵႃးလုၵ်ႈလမ်းၼိုင်ႈ သမ်ႉမႃးထႅင်ႈလူတ်ႉၶိူင်ႈ ဝႃႈသင်ဝႃႈ ႁဵတ်းၸိူင်ႉၼႆထႅင်ႈ။ ပေႃးဝႃႈႁေႃႈၵႂႃႇႁေႃႈမႃးၼႆၵေႃႈ ဢၢႆၵွင်ႉဢၢႆၵႂၼ်းၼႆႉၶႃႈ မၼ်းၵေႃႈဢွၵ်ႇမႃးလႄႈ မၼ်းပိဝ်ၶိုၼ်ႈၼိူဝ် တွင်ႉၾႃႉၵၢင်ႁၢဝ် ဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆၶႃႈ။ ပေႃးယဝ်ႉၵေႃႈ လွင်ႈၸႂ်ႉတိုဝ်း ၼႂ်းႁေႃၼႂ်းႁိူၼ်းၼေႃႈ ဢမ်ႇဝႃႈတေပဵၼ် ဢႄးယႃးၵွၼ်း ဢႄးယႃးၵွၼ်းၼႆႉၵေႃႈ ပွႆႇဢွၵ်ႇ ဢၼ်ပဵၼ်လူမ်းႁွၼ်ႉမႆႈၼႆႉ ၼမ်တႄႉၶႃႈၼႃႇ။ ပေႃးဝႃႈၶိင်ႇၶၢဝ်းႁွၼ်ႉၶၢဝ်းမႆႈမႃး ဝႃႈသင်ဝႃႈ ၸိူင်ႉၼႆ လၢႆႁေႃလၢႆႁိူၼ်း ပိူၼ်ႈၵေႃႈပိုတ်ႇႁႂ်ႈၼႆၶႃႈၼေႃႈ ၶုမ်ပႃးထိုင်ၶိူင်ႈၸၢၵ်ႈ ၶိူင်ႈၸႂ်ႉၾႆးၾႃႉ လၢႆသမ်ႇလၢႆပိူင်လႄႈ ၸိူင်ႉၼႆၼေႃႈ။ မၼ်းပွင်ႇဝႃႈ မၼုတ်ႉသႃႉၵူၼ်းႁဝ်းၶႃႈၼႆႉၵေႃႈ မီးလွင်ႈႁဵတ်းတၢင်းသၢင်ႈ လၢႆၸိူဝ်ႉလၢႆပိူင် ဢၼ်မီးလွင်ႈပွႆႇဢွၵ်ႇလူမ်းႁွၼ်ႉမႆႈသေၵေႃႈ တိူဝ်ႉၶိူၵ်ႈတေႃႇ ၾိင်ႈၾႃႉရႃႇသီႇ တိူဝ်ႉၶိူၵ်ႈတေႃႇလုၵ်ႈလုမ်ႈၾႃႉလူင်ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢွၵ်ႇမႃးတီႈဝႅပ်ႉသၢႆႉ The Guardian ၼႆၶႃႈၼေႃႈ။ တၢင်ႇဝႆႉၶႅပ်းႁၢင်ႈတႄႉၵေႃႈ ပဵၼ်ႁၢင်ႈၶွင် ၼႃႇသႃႇ ဝႃႈၼႆၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်း ငဝ်းလၢႆးၼမ်ႉၶႅင်။ ၼႂ်းလုၵ်ႈလုမ်ႈၾႃႉလူင်ၼႆႉ မၼ်းၵေႃႈမီးဝႆႉပိုၼ်ႉတီႈ လွႆၼမ်ႉၶႅင်ၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ပဵၼ်ဢၼ်လီတူၵ်းဢူၵ်းတူၵ်းၸႂ် လွႆၼမ်ႉၶႅင်လၢႆလၢႆတီႈလၢႆလၢႆတၢင်းၼႆႉ မၼ်းတႄႇၸိူမ်ႁဵတ်းၸိူင်ႉၼႆၶႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 12 ပီ 2025 ၼႆႉၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လွႆၼမ်ႉၶႅင် ဢမ်ႇၼၼ်ၵေႃႈ ပိုၼ်ႉတီႈၵၢပ်ႇငိူၵ်ႈၶွင်ၼမ်ႉၶႅင် ဢၼ်မီးဝႆႉယူႇတီႈ လွႆဢႅဝ်ႇၼေႃႈ တၢင်းပွတ်းတွၼ်ႈၵုၼ်ယူးရူပ်ႉၼၼ်ႉၼႆႉၵေႃႈ မီးလွင်ႈပဵၼ်ပၢႆးလႅၵ်ႈလၢႆႈ ပွၵ်ႈၵမ်းယႂ်ႇ ပွၵ်ႈၵမ်းလူင် ႁဵတ်းၸိူင်ႉၼႆၶႃႈဢေႃႈ။ ၸွမ်းၼင်ႇၾၢႆႇၶူၼ်ႉၶႂႃႉ လဵပ်ႈႁဵၼ်းၶဝ်ၶူၼ်ႉၶႂႃႉဢွၵ်ႇမႃးသေၵေႃႈ လႆႈႁူပ်ႉထူပ်းႁၼ်ဝႃႈ ၼမ်ႉၶႅင်မွၵ်ႈ 200,000 ပိုၼ်ႉတီႈ တူဝ်ႈတၢင်းလုၵ်ႈလုမ်ႈၾႃႉၼႆႉၶႃႈၼႃႇ မၼ်းၼႆႉၵေႃႈ တႄႇၸိူမ်ႁဵတ်းၸိူင်ႉၼႆၶႃႈဢေႃႈ။ လႄႈၶဝ်ၼႆႉၵေႃႈ ၶၢတ်ႈလၢမ်းဝႃႈ လွႆၼမ်ႉၶႅင် ၼႂ်းဢၼႃႇၵၢတ်ႈ ၼႂ်းဢၼႃႇၶူတ်ႉၼႆႉၼႆ မၼ်းၼႆႉၵေႃႈ တေၸၢင်ႈ ႁၢႆလၢႆၵႂႃႇ ၵွပ်ႈပိူဝ်ႈဝႃႈ လုၵ်ႈလုမ်ႈၾႃႉၼႆႉ မၼ်းႁွၼ်ႉမႆႈ ႁဵတ်းၸိူင်ႉၼႆၼႃႇ။ လွႆၼမ်ႉၶႅင် မၢင်တီႈမၢင်တီႈၼႆႉ မိူဝ်ႈဢွၼ်တၢင်းၼႆႉၵေႃႈ မၼ်းတေပဵၼ်လွႆ ပဵၼ်လုၵ်ႈပဵၼ်လုၵ်ႈ ပဵၼ် တေလႆႈဝႃႈၸိူင်ႉႁိုဝ် ပဵၼ်ၵွင်ပဵၼ်ၵွင် ႁဵတ်းၼႆၼႃႇ။ မၢင်တီႈၼႆႉ မၼ်းၵေႃႈတႅၵ်ႇ ပဵၼ်ၵွၼ်ႈပဵၼ်ၵွၼ်ႈ ႁဵတ်းၸိူင်ႉၼႆလူင်းၵႂႃႇ ႁဵတ်းၼႆၶႃႈၼႃႇ။ သေယဝ်ႉလႄႈ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈၼႆ လွႆၼမ်ႉၶႅင်တီႈဢၼ်ဝႃႈမႃးၼႆႉၶႃႈၼႃႇ ထႅင်ႈၶၢဝ်းတၢင်းၼႆႉ မွၵ်ႈ 8 ပီတၢင်းၼႃႈၼႆႉၼႆ မၼ်းၼႆႉၵေႃႈ ၸၢင်ႈႁၢႆၵႂႃႇၵေႃႈ ၸၢင်ႈပဵၼ်လႆႈ ႁဵတ်းၼႆၶႃႈဢေႃႈ။ လႄႈ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈ ၶဝ်ႁွင်ႉဝႃႈ ထၢၼ်ႈၼမ်ႉၶႅင် မၼ်းၵေႃႈ ပိုၼ်ႉတီႈၼမ်ႉၶႅင် လွႆၼမ်ႉၶႅင်ၶႃႈၼေႃႈ မွၵ်ႈ 100 တီႈၼႆႉၵေႃႈ ၸၢင်ႈၸိူမ်းႁၢႆၵႂႃႇလႆႈမိူၼ်ၵၼ် ၼႂ်းၽၢႆႇၼႂ်းပီ 2033 ၼႆႉ ႁဵတ်းၸိူင်ႉၼႆဢေႃႈ။ လွင်ႈတီႈဢၼ်လွႆၼမ်ႉၶႅင် လၢႆလၢႆတီႈ လၢႆလၢႆတၢင်း တီႈမၼ်းၸိူမ်းၵႂႃႇၼၼ်ႉၼႆႉ မၼ်းပဵၼ်ယွၼ်ႉပိူဝ်ႈဝႃႈ လုၵ်ႈလုမ်ႈၾႃႉႁဝ်းၶႃႈၼႆႉ မၼ်းႁွၼ်ႉမႆႈမႃး မၼ်းတိုဝ်းႁွၼ်ႉမႆႈမႃးတိၵ်းတိၵ်း ႁဵတ်းၸိူင်ႉၼႆၼႃႇ။ လွင်ႈတီႈဢၼ်ႁဵတ်းႁႂ်ႈပဵၼ်ၸိူင်ႉၼႆတႄႉၵေႃႈ ပဵၼ်ယွၼ်ႉပိူဝ်ႈဝႃႈ ၼမ်ႉမိုဝ်းၵူၼ်းၵူၺ်းၼႆၶႃႈဝႃႈၼေႃႈ။ ဢမ်ႇဝႃႈတေပဵၼ်တၢင်းသိုဝ်ႈဝႃႈ တၢင်းဢွမ်ႈဝႃႈ လႄႈၸိူင်ႉၼႆၼေႃႈ။ ပဵၼ်သမ်ႉဝႃႈ တၢင်းၾၢႆႇလူင်ပွင်ၸိုင်ႈ လၢႆတီႈလၢႆတၢင်း လၢႆဝၢၼ်ႈလၢႆမိူင်း ၶတ်းၸႂ်ဢုပ်ႇဢူဝ်းၵၼ် တိုၵ်းသူၼ်း ၶူၺ်းသူၼ်း ပိူဝ်ႈတႃႇတေလူတ်းယွမ်း လွင်ႈပွႆႇဢွၵ်ႇၶႃႇပွၼ်ႇ ဝႃႈၼႆသေတႃႉၵေႃႈ တေႃႇထိုင်မိူဝ်ႈလဵဝ်ၼႆႉ ငဝ်းလၢႆးလွင်ႈ လုၵ်ႈလုမ်ႈၾႃႉ သၽႃႇဝသိင်ႇဝႅတ်ႉလွမ်ႉၼႆႉ ယင်းတိုၵ်ႉလီမႆႈၸႂ်ယူႇၼႆၶႃႈဢေႃႈ။ လႄႈ ပေႃးဝႃႈမႃးတူၺ်းထႅင်ႈၼႆ ၼႂ်း 1 ပီ 1 ပီၼႆႉၶႃႈၼႃႇ မီးပိုၼ်ႉတီႈၼမ်ႉၶႅင်ၼႆႉၶႃႈ 750 တီႈၼႆႉ ၸိူမ်းႁၢႆၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈၶူၼ်ႉၶႂႃႉၶဝ်ၼႆႉၵေႃႈ လႆႈၸီႉႁႂ်ႈႁၼ်ဝႃႈ လွင်ႈပိုၼ်ႉတီႈၼမ်ႉၶႅင်ၶႃႈၼေႃႈ ထၢၼ်ႈၼမ်ႉၶႅင် လွႆၼမ်ႉၶႅင် တေတိူဝ်းၸိူမ်းႁၢႆၵႂႃႇၼႆႉ မၼ်းတေမီးမႃးထႅင်ႈ ယဝ်ႉၵေႃႈ တေၸၢင်ႈတိူဝ်းဝႆး တိူဝ်းၸိူမ်းဝႆးထႅင်ႈ ၼႂ်းဢၼႃႇၵၢတ်ႈမိူဝ်းၼႃႈၼႆႉၶႃႈၼေႃႈ။ သင်ၸိူင်ႉၼင်ႇဝႃႈ လုၵ်ႈလုမ်ႈၾႃႉႁဝ်းၶႃႈ ယင်းတိုၵ်ႉပွႆႇဢွၵ်ႇ ၵႃႉသ် ၶႃႇပွၼ်ႇတၢႆႇဢွၵ်ႉသၢႆႉ ဝႃႈသင်ဝႃႈ ႁဵတ်းၸိူင်ႉၼႆယူႇ တိၵ်းတိၵ်း ႁဵတ်းၸိူင်ႉၼႆၶႃႈၼႃႇ။ မိူၼ်ၸိူင်ႉၼင်ႇ လွႆၼမ်ႉၶႅင် ဢၼ်လဵၵ်ႉလဵၵ်ႉလွၵ်ႉလွၵ်ႉ မၢင်တီႈမၢင်တၢင်း တီႈၼႂ်းၵုၼ်ယူးရူပ်ႉ တၢင်းပွတ်းတွၼ်ႈၵၢင် မၢင်တီႈမၢင်တၢင်းၼႆႉၼႆၵေႃႈ မၼ်းၸိူမ်းဝႆးၼႃႇယဝ်ႉ ႁဵတ်းၸိူင်ႉၼႆၼေႃႈ။ တၢင်းၾၢႆႇၽူႈၶူၼ်ႉၶႂႃႉၶဝ် ၶႃႈလၢမ်းဝႃႈ ၼႂ်းပီ 2100 ၼႆႉၶႃႈၼႃႇ လွႆၼမ်ႉၶႅင် တူဝ်ႈတၢင်းလုၵ်ႈလုမ်ႈၾႃႉၼႆႉ တေၸၢင်ႈၸိူမ်းသေၵေႃႈ ႁၢႆလၢႆၵႂႃႇလႆႈၼမ်ထိုင် ႁူဝ်ပၢၵ်ႇလႂ် 80% လုၵ်ႉၵွၼ်ႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ မၢင်ၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ ဢေႃႈ လွႆၼမ်ႉၶႅင်ၸိူမ်း မၼ်းၸၢင်ႈတိူဝ်ႉၶိူၵ်ႈဢီႈသင် တိူဝ်ႉၶိူၵ်ႈဢီႈသင်ၽႆးလႃႇၼႆ ၼႄႉၼွၼ်းၶႃႈ မီးလွင်ႈတိူဝ်ႉၶိူၵ်ႈ တင်းၼမ်တင်းလၢႆၼႆၶႃႈၼေႃႈ။ ဢမ်ႇဝႃႈတေပဵၼ် သၽႃႇဝသိင်ႇဝႅတ်ႉလွမ်ႉ ၼမ်ႉၼေႃႈ ပႃးၸဵမ် ၶူဝ်းပူၺ် တၢင်းၾိင်ႈငႄႈၾိင်ႈထုင်းၼေႃႈ လွင်ႈယူႇလွင်ႈၵိၼ် လွင်ႈၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ်ၵူၼ်း ၼႂ်းပိုၼ်ႉတီႈ လႄႈၸိူဝ်းၼႆႉၼႆၶႃႈၼႃႇ။ လွႆၼမ်ႉၶႅင်ၼႆႉၼႆဢေႃႈ တေလႆႈဝႃႈ ပဵၼ်ပိုၼ်ႉတီႈ တီႈဢၼ်ၵူၼ်းဝၢၼ်ႈၵူၼ်းမိူင်း ၼပ်ႉဢၢၼ်ႇႁူဝ်ႁဵင်လၢၼ်ႉမၼ်း တီႈဢၼ်လႆႈပိုင်ႈဢိင်ၶႃႈၼေႃႈ လၢႆၸိူဝ်ႉလၢႆပိူင်ႁႂ်ႈၼႆ။ မိူၼ်ၼင်ႇၵူၼ်းတီႈဢၼ်ပိူၼ်ႈယူႇၼႂ်းပိုၼ်ႉတီႈတႄႉၵေႃႈ မၼ်းၵေႃႈမီးလွၵ်းလၢႆးၼၼ်ႉၶႃႈၼႃႇၼေႃႈ ပိူၼ်ႈပိုင်ႈဢိင်ၸိူင်ႉႁိုဝ်ဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆၶႃႈဢေႃႈ။ ႁဵဝ်းလႄႈ ပီႈၼွင်ႉၶႃႈ ၾၢင်ႉတူၺ်းၶႃႈၼႃႇ မၢင်ၵေႃႉမၢင်ၵူၼ်း တီႈဢၼ်ပိူၼ်ႈယူႇၸွမ်းၵုၼ်ၼမ်ႉပၢင်ႇလၢႆႇ ဢၼ်တီႈပိူၼ်ႈႁႃပူႁႃပႃ တမ်ႇငႃးလႃးၼမ်ႉ ႁဵတ်းၸိူင်ႉၼႆၼႆႉ ပေႃးဝႃႈလွႆၼမ်ႉၶႅင်ၼႆႉ မၼ်းၸိူမ်းႁဵတ်းၼႆ ဢမ်ႇၸႂ်ႈႁႃႉ ၼမ်ႉပၢင်ႇလၢႆႇၼႆႉ မၼ်းသမ်ႉတေၽိူမ်ႉၶိုၼ်ႈႁဵတ်းၼႆၼႆႉၼေႃႈ။ ၵမ်းၼၼ်ႉလႄႈ ၵူၼ်းမၢင်တီႈမၢင်တီႈၼႆႉ ၼပ်ႉဢၢၼ်ႇႁူဝ်ပၢၵ်ႇႁူဝ်ႁဵင်မၼ်း ႁူဝ်မိုၼ်ႇမၼ်း ၸိူဝ်းၼႆႉၵွၼ်ႇယဝ်ႉၶႃႈယဝ်ႉ။ ၶဝ်ဢမ်ႇၸၢင်ႈယူႇၼႂ်းပိုၼ်ႉတီႈ ဝၢၼ်ႈဢိူင်ႇ ဝၢၼ်ႈၵိူတ်ႇမိူင်းၼွၼ်းၶဝ်ယဝ်ႉ။ ၶဝ်လႆႈၶၢႆႉၵႂႃႇယူႇတၢင်ႇတီႈတၢင်ႇတၢင်း ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ငဝ်းလၢႆးလုၵ်ႈလုမ်ႈၾႃႉ မိူဝ်ႈလဵဝ်ၵေႃႈ ပဵၼ်ၼႆယဝ်ႉၼႆၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇ TNN ဢွၵ်ႇဝႆႉၶႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၵေႃႈ ပဵၼ်လွင်ႈတီႈလီတူၵ်းဢူၵ်းတူၵ်းၸႂ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးၼပ်ႉသွၼ်ႇ ၼႂ်းတွၼ်ႈၼႆႉၼႆၶႃႈၼေႃႈ ႁဝ်းၶႃႈႁၼ်လႆႈဝႃႈ ပိုၼ်ႉတီႈၼင်လိၼ်မိူင်းတႆးၼႆႉ ၵၢမ်ႇလီၼႃႇၼႃႇ ၵၢမ်ႇလီတႄႉတႄႉၶႃႈဢေႃႈ လႆႈတီႈလီၶႃႈဢေႃႈ။ ႁဵတ်းသင်လႄႈဝႃႈၼၼ်ၼႆ ပေႃးဝႃႈမၼ်းႁွၼ်ႉၼႆၵေႃႈ မၼ်းႁွၼ်ႉၵေႃႈႁွၼ်ႉယူႇ ၵူၺ်းၵႃႈဝႃႈ မၼ်းဢမ်ႇၸႂ်ႈလႆႈဝႃႈ ႁွၼ်ႉထိုင်တီႈသမ်ႉပေႃး ႁွၼ်ႉတႄႉႁွၼ်ႉဝႃႈႁႄႉၼႆ။ ပေႃးမိူၼ်ၼင်ႇဝႃႈ ၵူဝ်ၼမ်ႉထူမ်ႈၼႆၵေႃႈ ဢမ်ႇလႆႈမႆႈၸႂ်ၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းၽႅၼ်ႇတီႈလူၵ်ႈၶႃႈၼႃႇ ပိုၼ်ႉတီႈမိူင်းတႆးၼႆႉ မၼ်းဢမ်ႇလႆႈယူႇၸမ်ပၢင်ႇလၢႆႇ ပေႃးယဝ်ႉၵေႃႈ မၼ်းယူႇၼိူဝ်ၵုၼ်လူင်လူင်ႁဵတ်းၼႆ တႃႇၼမ်ႉတေထူမ်ႈထိုင်ၼႆႉ မၼ်းဢမ်ႇငၢႆႈၼႆၶႃႈဢေႃႈ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈၼႃႇ မၢင်ၸိုင်ႈမိူင်းၼႆႉၶႃႈ ၶဝ် ပေႃးဝႃႈႁဝ်းယူႇၼႂ်းလၢဝ်ထဵမ်ယူႇ တူၺ်းၼႂ်းလုၵ်ႈလုမ်ႈၾႃႉၼႆႉၶႃႈ မၼ်းၵူၺ်းပဵၼ်ၵုၼ်ဢွၼ်ႇပေႃႇၶိုၼ်ႈမႃးႁဵတ်းၸိူင်ႉၼႆ ဢမ်ႇလီၵပ်းလီတႅၵ်ႈ ၼမ်ႉၶႅင်ၸိူမ်းၶႃႈၼေႃႈ ၼမ်ႉပၢင်ႇလၢႆႇၶိုၼ်ႈၼႆ ၼမ်ႉထူမ်ႈပႅတ်ႈတင်းမူတ်းၼႆ ဢမ်ႇၸၢင်ႈယူႇ။ မိူဝ်ႈလဵဝ်ၼႆႉ မီးယူႇၶႃႈဢေႃႈ ပိုၼ်ႉတီႈၸိူင်ႉၼႆၼႆႉ ၶဝ်ၵေႃႈ ဢုပ်ႇဢူဝ်းတင်း တၢင်ႇဝၢၼ်ႈတၢင်ႇမိူင်း ႁေၵေႃႈ ႁၢင်ႈႁႅၼ်းႁဵတ်းပၼ်ဝႂ်ၶၢမ်ႈမိူင်း ဝီႇသႃႇ တွၼ်ႈတႃႇၵူၼ်းမိူင်းၶဝ် ၸၢင်ႈၶၢႆႉၵႂႃႇယူႇထႅင်ႈ တၢင်ႇမိူင်းတီႈၼမ်ႉဢမ်ႇထူမ်ႈၼၼ်ႉ ႁဵတ်းၼႆၶႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ် ၽွင်ႈတွင်ႈတၵ်ႉၵၼ်မႃးလႆႈၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။